ၽူဝ်ၵေႃႉဢၼ်ဢမ်ႇမီးၵႃႈတိသၸ်ႉၸႃႇ။ မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉ မီးမူႇဝၢၼ်ႈဝၢၼ်ႈၼိုင်ႈ ယူႇႁိမ်းမႄႈၼမ်ႉဢၼ်ၵႂၢင်ႈယႂ်ႇလူင်မႄႈၼိုင်ႈ။ ႁွင်ႈၼမ်ႉမႄႈၼႆႉ မိူၼ်ပဵၼ်ၸဝ်ႈဢသၢၵ်ႈၵူၼ်းၼႂ်းဝၢၼ်ႈၼၼ်ႉ ႁဵတ်းပၼ်ၽွၼ်းလီၵူၼ်းၼႂ်းဝၢၼ်ႈၶဝ်တင်းၼမ်တင်းလၢႆ။ ၵူၼ်းဝၢၼ်ႈလႆႈဢွၼ်ၵၼ်ပိုင်ႈဢိင်ၼမ်ႉမႄႈၼၼ်ႉသေ ၽုၵ်ႇၽၵ်းလဵင်ႉပဵတ်းလဵင်ႉၵႆႇ ၸႃႉၵႃႇၸိူဝ်းၼႆႉ။ ဢမ်ႇတွၼ်ႉမီးၽႂ်ႁူႉသေပွၵ်ႈဝႃႈ တႂ်ႈမႄႈၼမ်ႉလူင်ၼၼ်ႉ ပဵၼ်တီႈယူႇၼၢင်းၼၵႃးၶဝ်ယူႇသဝ်းဝႆႉ။ ပိၵ်ႉသမ်ႉဢမ်ႇႁူႉၼႆသေတႃႉ ၵူၼ်းဝၢၼ်ႈၶဝ်ၸိူဝ်းၼၼ်ႉၵေႃႈ ဢွၼ်ၵၼ်ၼပ်ႉယမ်မႄႈၼမ်ႉလူင်ၼၼ်ႉတႄႉတႄႉဝႃႈဝႃႈ။ ဢမ်ႇမီးၽႂ်ပႅတ်ႈလွင်ႈဝူၺ်ႇႁၢင်ႈလူင်းၼႂ်းမႄႈၼမ်ႉလူင်ၼၼ်ႉသေပွၵ်ႈ။ မိူဝ်ႈထိုင်ဝၼ်းသိၼ် ဝၼ်းထွတ်ႈဝၼ်းမျၢတ်ႈၵေႃႈ ဢွၼ်ၵၼ်ဢဝ်မွၵ်ႇတဵၼ်းတႆႈတဵၼ်းလႅင်း မႃးဝႆႈပူႇၸေႃႇလူင်းၼႂ်းမႄႈၼမ်ႉလူင်ၼၼ်ႉ။ ၼႂ်းဝၢၼ်ႈၼၼ်ႉ လႆႈမီးၸၢႆးၼုမ်ႇၵေႃႉၼိုင်ႈ မီးၼႃႈၵၢၼ်ပဵၼ်ၵူၼ်းႁဵတ်းႁႆႈႁဵတ်းၼႃး။ မၼ်းၸၢႆးပဵၼ်ၵူၼ်းယူႇတူဝ်ၵေႃႉလဵဝ် ပေႃႈမႄႈၵေႃႈလႆႈတၢႆပႅတ်ႈမၼ်းၸၢႆး မိူဝ်ႈလၢႆပီပူၼ်ႉမႃးယဝ်ႉ။ ၽွင်းမိူဝ်ႈၸၢႆးၼုမ်ႇႁဵတ်းၵၢၼ်ႁိူဝ်ႉမႃးယဝ်ႉ မၼ်းၸၢႆးၵႆႉမႃးၼင်ႈလိုဝ်ႈႁိူဝ်ႉတီႈႁိမ်းၽင်ႇၼမ်ႉလူင်ၼၼ်ႉၵူႈဝၼ်း။ ဢမ်ႇဝႃႈမိူဝ်ႈလႂ်သေၵေႃႈယဝ်ႉ ၽွင်းမၼ်းၸၢႆးလႆႈမႃးၼင်ႈလိုဝ်ႈႁိူဝ်ႉၼွၼ်းလဵၼ်ႈတီႈႁိမ်းၽင်ႇမႄႈၼမ်ႉလူင်ၼၼ်ႉ မၼ်းၸၢႆးမီးတၢင်းသိူဝ်းၸႂ်တႃႇသေႇ။ မီးယူႇဝၼ်းၼိုင်ႈ ၽွင်းမၼ်းၸၢႆးၼင်ႈလိုဝ်ႈႁိူဝ်ႉတီႈႁိမ်းၽင်ႇၼမ်ႉသေ တူၺ်းၽိဝ်ၼမ်ႉလႆၵႂႃႇလႆမႃးယူႇၼၼ်ႉ မၼ်းၸၢႆးၸင်ႇလႆႈႁၼ်ယိင်းသၢဝ်ၵေႃႉၼိုင်ႈ ပႆၶိုၼ်ႈမႃးၼိူဝ်ၼမ်ႉၼၼ်ႉ။ မၼ်းယိင်းမီးၶူၼ်ႁူဝ်လမ်ႁၢင်ႈလီၽၢင်ငၢမ်း ၼုင်ႈသိူဝ်ႈၶူဝ်းဢၼ်ႁၢင်ႈလီတႄႉတႄႉ။ ၸၢႆးၼုမ်ႇဢမ်ႇတွၼ်ႉယၢမ်ႈႁၼ်မႃးသေပွၵ်ႈ ဢၼ်လွင်ႈယႂ်ႇၼႃႇသေပိူၼ်ႈၼၼ်ႉတႄႉ မၼ်းယိင်းမီးၽၢင်ႁၢင်ႈပေႃးတၢၼ်ႇၼၢင်းၽီ။ ၸၢႆးၼုမ်ႇၼၼ်ႉၵေႃႈ ၼႅတ်ႈၵူမ်ႈႁူဝ်လူင်းႁိမ်းမၢၵ်ႇႁိၼ်သေ လၵ်ႉလွမ်ၶွင်ႈတူၺ်းမၼ်းယိင်းယူႇ။ ၸၢႆးၼုမ်ႇလႆႈႁၼ်ယိင်းသၢဝ်ပႆလူင်းၵႂႃႇၸူးဝၢၼ်ႈၶဝ်။ ၸၢႆးၼုမ်ႇၵေႃႈ ၼႅတ်ႈၵႂႃႇၸွမ်းၽၢႆႇလင်မၼ်းယိင်း ၸင်ႇလႆႈႁၼ်ယိင်းသၢဝ်ပႆလူင်းၵႂႃႇၸူးၵျွင်း ယွၼ်ႉပိူဝ်ႈဝၼ်းမိူဝ်ႈၼႆႉပဵၼ်ဝၼ်းတႆႈတဵၼ်း ႁဵတ်းၵၢၼ်လီၵုသူဝ်ႇလိူၼ်ႁူၵ်းမူၼ်း ဝၼ်းလွင်ႈယႂ်ႇၼႂ်းပုတ်ႉထသႃႇသၼႃႇ။ လိူဝ်သေၼၼ်ႉ သမ်ႉမီးပွႆးလႄႈ မီးၵူၼ်းၶၢႆတၢင်းၶၢႆတင်းၼမ်တင်းလၢႆ။ မၼ်းယိင်းလဵပ်ႈမႃးႁိမ်းၵျွင်းယဝ်ႉၵေႃႈ ယုၵ်ႉမိုဝ်းဝႆႈ ၵူၺ်းၵႃႈမၼ်းယိင်းဢမ်ႇၶဝ်ႈၵႂႃႇၼႂ်းဝၢင်းၵျွင်း။ ဝၢႆးသေဝႆႈယဝ်ႉၵေႃႈ မၼ်းယိင်းၵႂႃႇလႄႇၸိူဝ်းပိူၼ်ႈၶၢႆတၢင်းၶၢႆၼၼ်ႉသေ ယိင်းသၢဝ်ၵေႃႈ မီးၼႃႈတႃၸူမ်းသိူဝ်း ဢၼ်လႆႈမႃးလႄႇသိုဝ်ႉၵိၼ်တၢင်းၵိၼ်ၸိူဝ်းၼၼ်ႉ။ ယိင်းမီးတၢင်းသိူဝ်းယုမ်ႉဢွၵ်ႇမႃး ၵႅမ်ႈလွၵ်းသမ်ႉပေႃးၶွင်ႇသႂ်လူင်ဝႆႉ ၼိုင်ႈၶႅၼ်းႁဵတ်းႁႂ်ႈၸၢႆးၼုမ်ႇပဵၼ်ဢၼ်မဝ်းၸွမ်းတၢင်းႁၢင်ႈလီမၼ်းယိင်းတႄႉတႄႉ။ ၼႂ်းပွႆးၼၼ်ႉ ၵူၼ်းၼမ်ၼႃႇလႄႈ ယူႇၵမ်းၼိုင်ႈၵူၺ်း ယိင်းသၢဝ်ႁၢႆၵႂႃႇၼႂ်းၵႄႈၵူၼ်းၼမ်ပႅတ်ႈသေ ၸၢႆးၼုမ်ႇၵေႃႈ ၼႅတ်ႈၸွမ်းလွမ်ႁႃတၢၼ်ႇႁိုဝ်ၵေႃႈ ဢမ်ႇတၼ်းႁၼ်ၶိုၼ်း။ မၼ်းၸၢႆးပွၵ်ႈမႃးႁိူၼ်းၵေႃႈ ၶီငဝ်မွင်ၸႂ် လွမ်ဝူၼ်ႉၸွမ်းယိင်းသၢဝ် ၼႃႈတႃဢွၼ်ႇမၼ်းယိင်း မႃးမီးယူႇၼႂ်းတႃမၼ်းၸၢႆး။ ၸိုဝ်ႈဢွၼ်ႇမၼ်းယိင်းၵူၺ်းၵေႃႈ ဢမ်ႇတၼ်းလႆႈႁူႉၸၵ်း ပဵၼ်ဢၼ်ၶမ်ဢူၵ်းၶမ်ၸႂ်လူင်မၼ်းၸၢႆးဝႆႉယူႇယဝ်ႉ။ ၽိူဝ်ႇထိုင်ထႅင်ႈဝၼ်းၼိုင်ႈ ၽွင်းမိူဝ်ႈမၼ်းၸၢႆးႁဵတ်းၼႃးယဝ်ႉ မၼ်းၸၢႆးၸင်ႇမႃးၼင်ႈလိုဝ်ႈႁိူဝ်ႉယူႇတီႈႁိမ်းၽင်ႇမႄႈၼမ်ႉလူင်ၼၼ်ႉထႅင်ႈ။ ၵူၺ်းၵႃႈမိူဝ်ႈၼႆႉတႄႉ မၼ်းယိင်းဢမ်ႇဢွၵ်ႇမႃးၼႄတူဝ် ႁႂ်ႈမၼ်းၸၢႆးလႆႈႁၼ်ထႅင်ႈယဝ်ႉ။ ဝႃႈၼၼ်သေတႃႉ မၼ်းၸၢႆးၵေႃႈဢမ်ႇယွမ်းသုမ်း ၵႂႃႇၼင်ႈပႂ်ႉမၼ်းယိင်းယူႇၵူႈဝၼ်း။ တေႃႇထိုင်ဝၼ်းၼိုင်ႈ မၼ်းၸၢႆးၸင်ႇလႆႈႁၼ်ယိင်းသၢဝ်ဢွၼ်ႇၼၼ်ႉ ပႆလူင်းၶိုၼ်ႈမႃးၼိူဝ်ၽိဝ်ၼမ်ႉ။ ပွၵ်ႈၼႆႉတႄႉ ၸၢႆးၼုမ်ႇဢမ်ႇပႂ်ႉၶၢဝ်းယၢမ်းသင်ယဝ်ႉ ယွၼ်ႉပိူဝ်ႈဝႃႈ ၵူဝ်လႆႈလုတ်ႈတိုဝ်ႉတၢင်းလီလီၵႂႃႇထႅင်ႈ။ မၼ်းၸၢႆးပႆၶဝ်ႈၵႂႃႇႁႃယိင်းသၢဝ်ၼၼ်ႉၵမ်းလဵဝ် တွၼ်ႈတႃႇတေလႆႈမိုတ်ႈၵိုဝ်းၵၼ်တင်းယိင်းသၢဝ်။ လွင်ႈႁဵတ်းၸိူင်ႉၼင်ႇၼၼ်ၼၼ်ႉ ႁဵတ်းႁႂ်ႈယိင်းသၢဝ်တူၵ်းၸႂ်ၵူဝ်ၵမ်းလဵဝ်။ ၸဝ်ႈပဵၼ်ၽႂ် ယိင်းသၢဝ်ၸင်ႇၼႅတ်ႈထၢမ်။ ယွၼ်ႉပိူဝ်ႈမၼ်းယိင်းၵူဝ်ယဝ်ႉၵေႃႈတူၵ်းၸႂ် ၸၢႆးၼုမ်ႇၼၼ်ႉၸင်ႇလၢတ်ႈဝႃႈ ယႃႇပေၵူဝ်ၶႃႈၼႃႈ၊ ၶႃႈၶႂ်ႈမိုတ်ႈၵိုဝ်းၸဝ်ႈၵႃႈၼၼ်ႉၵူၺ်း။ ၸွင်ႇၸဝ်ႈႁူႉၼႄႇ ၶႃႈမႃးၼင်ႈပႂ်ႉၸဝ်ႈႁိမ်းၽင်ႇမႄႈၼမ်ႉၼႆႉၵူႈဝၼ်း တွၼ်ႈတႃႇတေလႆႈထူပ်းၵၼ်တင်းၸဝ်ႈ တႄႇၸဵမ်မိူဝ်ႈပဵၼ်ပွႆးတႆႈတဵၼ်းၶမ်ႈၼၼ်ႉမႃး။ ၸၢႆးၼုမ်ႇၵေႃႈ ၶတ်းၸႂ်သပ်းလႅင်းၼႄ ၼင်ႇႁိုဝ်ယိင်းသၢဝ်တေဢမ်ႇၵူဝ်မၼ်းၸၢႆး။ မိူဝ်ႈၽွင်းတိုၵ်ႉၶတ်းၸႂ်သပ်းလႅင်းၼႄယူႇၼၼ်ႉ မၼ်းၸၢႆးၵေႃႈ လၵ်ႉလွမ်တူၺ်းၸွမ်းတူဝ်ယိင်းသၢဝ်ၼၼ်ႉ ဢမ်ႇယႅမ်ႈၼမ်ႉသေဢိတ်း။ ပႅၵ်ႇပိူင်ႈၵၼ်တင်းၵူၼ်းဢၼ်လူင်းၵႂႃႇဢၢပ်ႇၼမ်ႉၼၼ်ႉတႄႉတႄႉဝႃႈဝႃႈ။ သူမႃးပႂ်ႉၶႃႈႁဵတ်းသင်လႃႇ။ ယႃႇပေၸႂ်လမ်ၶႃႈၼႃႈ၊ ပေႃးၶႃႈလၢတ်ႈဝႃႈ ၶႃႈလၵ်ႉႁၵ်ႉမႅၼ်ႈၸဝ်ႈယဝ်ႉ။ ၶႃႈႁၵ်ႉမႅၼ်ႈၸဝ်ႈ သမ်ႉပေႃးၶႂ်ႈယွင်ႇယဝ်ႉၼႃႈ။ တႄႇၸဵမ်မိူဝ်ႈၶႃႈလႆႈထူပ်းႁၼ်ၼႃႈၸဝ်ႈၼႂ်းဝၼ်းၼၼ်ႉ ၶႃႈၵေႃႈၵိၼ်ဢမ်ႇလႆႈ ၼွၼ်းဢမ်ႇလပ်းသေပွၵ်ႈ။ ၽွင်းမိူဝ်ႈမၼ်းၸၢႆးလၢတ်ႈၸိူင်ႉၼၼ်ဢွၵ်ႇၵႂႃႇ ၸၢႆးၼုမ်ႇၵေႃႈ ပဵၼ်ဢၼ်ပႅၵ်ႇပိူင်ႈၸႂ်တႄႉတႄႉ။ ယွၼ်ႉပိူဝ်ႈယိင်းသၢဝ်ၼၼ်ႉ ၶိုၼ်းယုမ်ႉတေႃႇမၼ်းၸၢႆးၶိုၼ်း။ တီႈတႄႉမၼ်းယဝ်ႉ ထုၵ်ႇလီဢၢႆ မိူၼ်ၼင်ႇယိင်းသၢဝ်ၶဝ် ထုၵ်ႇလီမီး။ ၽွင်းမိူဝ်ႈမီးၸၢႆးၼုမ်ႇၶဝ် မႃးလၢတ်ႈၼႄလွင်ႈတၢင်းႁၵ်ႉ ယိင်းသၢဝ်ၸင်ႇတေၶိုၼ်းလၢတ်ႈဝႃႈ သူယႃႇပေတူၺ်းၵူၼ်းၽၢႆႇၼွၵ်ႈၵူၺ်းၼႃႇ၊ ၶႃႈဢမ်ႇၸႂ်ႈၵူၼ်းထမ်ႇမတႃႇၸိူင်ႉၼင်ႇသူၼႃႇ။ သင်ဝႃႈသူႁူႉၶႃႈပဵၼ်ၽႂ် သူတေဢမ်ႇႁတ်းလၢတ်ႈဝႃႈႁၵ်ႉၶႃႈ။ ယိင်းသၢဝ်ၼၼ်ႉၸင်ႇတေၶိုၼ်းလၢတ်ႈဝႃႈ သူယႃႇပေတူၺ်းၵူၼ်းၽၢႆႇၼွၵ်ႈၵူၺ်းၼႃႇ၊ ၶႃႈဢမ်ႇၸႂ်ႈၵူၼ်းထမ်ႇမတႃႇၸိူင်ႉၼင်ႇသူၼႃႇ။ သင်ဝႃႈသူႁူႉၶႃႈပဵၼ်ၽႂ် သူတေဢမ်ႇႁတ်းလၢတ်ႈဝႃႈႁၵ်ႉၶႃႈ။ မၼ်းယိင်းၸင်ႇလၢတ်ႈဝႃႈၼၼ်ႁင်းၸၢႆးၼုမ်ႇ။ ၶႃႈဢမ်ႇသူၼ်ၸႂ်ဝႃႈသူပဵၼ်ၽႂ် ၵူၺ်းၵႃႈသူတိုၼ်းဢမ်ႇၸႂ်ႈၵူၼ်း။ ဢီႈသင်ၼႃႇ သူႁူႉယူႇႁႃႉ။ ၵမ်းၼၼ်ႉ ယိင်းသၢဝ်ၵေႃႈတူၵ်းၸႂ်။ ၸႂ်ႈယဝ်ႉ ၶႃႈႁူႉဝႃႈသူတိုၼ်းဢမ်ႇၸႂ်ႈၵူၼ်းထမ်ႇမတႃႇ။ ၵူၼ်းထမ်ႇမတႃႇတီႈလႂ် ၼုင်ႈၶူဝ်းႁၢင်ႈလီ ယဝ်ႉၵေႃႈပႆၶိုၼ်ႈမႃးၼိူဝ်ၼမ်ႉလႆႈ လႄႈ သိူဝ်ႈၶူဝ်းၼိူဝ်ႉတူဝ်ဢမ်ႇယမ်းၼမ်ႉသေဢိတ်း။ မိူဝ်ႈသူႁူႉဝႃႈ ၶႃႈဢမ်ႇၸႂ်ႈၵူၼ်းထမ်ႇမတႃႇယဝ်ႉ ႁဵတ်းႁိုဝ်သူတင်းတိုၵ်ႉႁတ်းမႃးႁၵ်ႉၶႃႈယူႇလႃႇ။ ႁတ်း ၶႃႈႁတ်းယူႇယဝ်ႉ။ မီးသူၵူၺ်းယဝ်ႉၼႃႇ ၸွင်ႇတေႁပ်ႉတၢင်းႁၵ်ႉတီႈၶႃႈလႆႈ။ ၸၢႆးၼုမ်ႇလၢတ်ႈၸိူင်ႉၼၼ်ဢွၵ်ႇမႃး မိူၼ်ၼင်ႇႁၢင်ႈယုမ်ႇယမ်တူဝ်ၵဝ်ႇ။ ၵမ်းၼႆႉတႄႉ ယိင်းသၢဝ်ၵေႃႈၼႃႈလႅင်ၶိုၼ်ႈမႃး ယဝ်ႉၵေႃႈလီဢၢႆ။ မၼ်းယိင်းၵေႃႈၵဵပ်းသိမ်းဝႆႉလွင်ႈလီဢၢႆမၼ်းယိင်းသေ ၶိုၼ်းလၢတ်ႈၸၢႆးၼုမ်ႇၼၼ်ႉဝႃႈ ဢဝ်လႃႈ ပေႃးသူႁၵ်ႉၶႃႈတႄႉ ၶႃႈတေပႂ်ႉတူၺ်းဝႃႈ သူတေမၼ်ႈၵိုမ်းတေႃႇၶႃႈတၢၼ်ႇႁိုဝ်။ မၼ်းယိင်းလၢတ်ႈၸိူင်ႉၼၼ်ယဝ်ႉ ၶိုၼ်းႁၢႆလၢႆလူင်းၵႂႃႇၼႂ်းမႄႈၼမ်ႉၼၼ်ႉ။ မိူဝ်ႈၸၢႆးၼုမ်ႇႁၼ်ၸိူင်ႉၼၼ် မၼ်းၸၢႆးၵေႃႈဢမ်ႇတူၵ်းၸႂ်သင်သေဢိတ်း။ မၼ်းၸၢႆးယိၼ်းၸူမ်းလီၸႂ် လွင်ႈဢၼ်ယိင်းသၢဝ်ဢွၼ်ႇၼၼ်ႉ လႆႈႁူႉၵၢင်ၸႂ်မၼ်းၸၢႆး လွင်ႈဢၼ်မၼ်းၸၢႆးလၵ်ႉႁၵ်ႉမၼ်းယိင်းၼႆယူႇယဝ်ႉ။ တႄႇဢဝ်ဝၼ်းလႆႈႁူပ်ႉထူပ်းႁၼ်ၵၼ်ယဝ်ႉ ၸၢႆးၼုမ်ႇၵေႃႈမႃးၼင်ႈပႂ်ႉတီႈတႃႈၼမ်ႉၼၼ်ႉၵူႈဝၼ်း ပႂ်ႉမွင်းတၢင်းယိင်းသၢဝ်ၼၼ်ႉၶိုၼ်ႈမႃးထႅင်ႈ။ ယိင်းသၢဝ်ၵေႃႈဢမ်ႇပၼ်မၼ်းၸၢႆးၽိတ်းပိူင်ႈ။ မၼ်းယိင်းၵေႃႈၶိုၼ်ႈမႃးလၢတ်ႈတေႃႇၸၢႆးၼုမ်ႇၼၼ်ႉၵူႈဝၼ်း တေႃႇထိုင်ၶၢဝ်းယၢမ်းလႅၵ်ႈလၢႆႈပူၼ်ႉၵႂႃႇ ထိုင်တီႈပေႃးလႆႈမီးၸႂ်ႁၵ်ႉပႅင်းၼိူဝ်ၵၼ်မႃး။ ၸၢႆးၼုမ်ႇၸင်ႇၸူဝ်းႁွင်ႉယိင်းသၢဝ်ႁႂ်ႈမႃးယူႇသဝ်းၸွမ်းမၼ်းၸၢႆး။ ၵူၺ်းၵႃႈ ယိင်းသၢဝ်ယွၼ်းႁႂ်ႈမီးၶေႃႈတူၵ်းလူင်း ပဵၼ်ၶေႃႈမၼ်ႈၵႅၼ်ႇၼႂ်းၵႄႈၵၢင်ၶႃတင်းသွင်။ ယိင်းသၢဝ်ၸင်ႇလၢတ်ႈဝႃႈ ႁႂ်ႈမၼ်းၸၢႆးဝႆႉၵႃႈၶၼ်ၼိူဝ်မၼ်းယိင်း လႄႈတေဢမ်ႇလႆႈလၢတ်ႈၶေႃႈၵႂၢမ်းႁူၵ်ႉႁၢႆႉတေႃႇမၼ်းယိင်း။ သင်ဝႃႈဝၼ်းလႂ်သူလၢတ်ႈၶေႃႈၵႂၢမ်းႁူၵ်ႉႁၢႆႉတေႃႇၶႃႈ ၶႃႈၵေႃႈတေႁၢႆၵႂႃႇပႅတ်ႈသူ ၸွင်ႇသူတေႁပ်ႉၶေႃႈတူၵ်းလူင်းၼႆႉယူႇၼႄႇ။ ၸၢႆးၼုမ်ႇၵေႃႈတူၵ်းလူင်းႁပ်ႉၶေႃႈၵႂၢမ်းတုၵ်းယွၼ်းယိင်းသၢဝ်ၼၼ်ႉၵမ်းလဵဝ်။ ယွၼ်ႉပိူဝ်ႈမၼ်းဝူၼ်ႉဝႃႈ မၼ်းၸၢႆးႁၵ်ႉယိင်းသၢဝ်ၼၼ်ႉတႄႉ မၼ်းတိုၼ်းဢမ်ႇဢၢၼ်းလၢတ်ႈၵႂၢမ်းႁူၵ်ႉႁၢႆႉတေႃႇမၼ်းယိင်း လွမ်ဝူၼ်ႉၸိူင်ႉၼႆ။ ၶႃႈယိၼ်းလီႁပ်ႉၶေႃႈတူၵ်းယွၼ်းသူၼႃႇ၊ ၶႃႈပၼ်ၶေႃႈမၼ်ႈၵႅၼ်ႇဝႃႈ တေဢမ်ႇလၢတ်ႈၶေႃႈၵႂၢမ်းႁူၵ်ႉႁၢႆႉတေႃႇသူ။ မိူဝ်ႈၸၢႆးၼုမ်ႇပၼ်ၶေႃႈမၼ်ႈၵႅၼ်ႇၸိူင်ႉၼၼ်ယဝ်ႉ တင်းသွင်ၵေႃႈလႆႈၸႂ်ၽွမ်ႉယူႇႁူမ်ႈၸွမ်းၵၼ် ယဝ်ႉၵေႃႈတႄႇၼႃႈႁိူၼ်းၸွမ်းၵၼ်။ ၽူႈယႂ်ႇၵူၼ်းလူင်ၼႂ်းဝၢၼ်ႈၵေႃႈ ဢွၼ်ၵၼ်မႃးႁဵတ်းပၼ်ၶေႃႈမၼ်ႈၵႅၼ်ႇပၼ်ၶႃ။ ဢမ်ႇမီးၽႂ်ဝူၼ်ႉၵၢင် ယွၼ်ႉသင်ၸဝ်ႈသၢဝ်ဢမ်ႇမီးပီႈၼွင်ႉ မႃးၶဝ်ႈႁူမ်ႈၸွမ်းပွႆးပၢင်ၶႅၵ်ႇၶႃသေၵေႃႉ။ ၵူၼ်းၸိူဝ်းဢၼ်မႃးၵေႃႈ ၵုမ်ႇဢွၼ်ၵၼ်မဝ်းၸွမ်းတၢင်းႁၢင်ႈလီမၼ်းယိင်း တင်းလၢတ်ႈတင်းၸႃ လႄႈလွင်ႈယဵၼ်ႇယေးမၼ်းယိင်းၵူၺ်း။ ၵူၼ်းၸိူဝ်းမႃးၶဝ်ႈႁူမ်ႈပွႆးပၢင်ၶႅၵ်ႇၵေႃႈ ဢွၼ်ၵၼ်ၶီႈၵေႉၸၢႆးၼုမ်ႇ လွင်ႈဢၼ်မၼ်းလႆႈမေးႁၢင်ႈလီ ယဝ်ႉၵေႃႈၼမ်ႉၸႂ်လီ။ ၸၢတ်ႈပၢၼ်ၶႃတင်းသွင်ၵေႃႈ ဝၢႆးသေတႄႇၼႃႈႁိူၼ်းၸွမ်းၵၼ်ယဝ်ႉ မီးတၢင်းသိူဝ်းလီ။ ပေႃးဝႃႈမိူင်းလႅင်းမႃးယဝ်ႉ ယိင်းသၢဝ်လုၵ်ႉမႃးႁဵတ်းၶဝ်ႈၽၵ်းပၼ်ၽူဝ်မၼ်းၸဵမ်ၸဝ်ႉ ၸဵမ်မိူဝ်ႈၽူဝ်မၼ်းဢမ်ႇပႆႇၵႂႃႇထႆၼႃး။ ၽွင်းမိူဝ်ႈပွၵ်ႈၶိုၼ်းမႃးၵၢင်ၶမ်ႈၵေႃႈ ၶဝ်ႈၽၵ်းသုၵ်းပႂ်ႉထႃႈမၼ်းၸၢႆး။ ႁိူၼ်းယေးၵေႃႈ ၽဵဝ်ႈပတ်းႁဵတ်းလွင်ႈမူတ်းသႂ်ၶႅမ်ႉလႅပ်ႈ။ သိူဝ်ႈၶူဝ်းၸၢႆးၼုမ်ႇဢၼ်ထုၵ်ႇလီသၵ်းၵေႃႈသၵ်းဝႆႉ လွႆးဝႆႉၶႅမ်ႉလႅပ်ႈ သမ်ႉပေႃးႁွမ်လူင်ဝႆႉ။ ၽႂ်ၽႂ်ႁၼ်ၶႃၵေႃႈ ဢွၼ်ၵၼ်ယွင်ႈဢၢမ်းၶႃတင်းသွင်။ တင်းသွင်ယူႇႁူမ်ႈၸွမ်းၵၼ်မႃးႁိုင်တၢၼ်ႇတၢၼ်ႇ ၸင်ႇလႆႈမီးလုၵ်ႈႁူမ်ႈၵၼ်သွင်ၵေႃႉ ပဵၼ်ၵူၼ်းၸၢႆးၼင်ႇၵၼ်။ တေဝႃႈလုၵ်ႈၶႃၵေႃႈ ယိင်းသၢဝ်လုမ်းလႃးတူၺ်းထိုင်လီလီငၢမ်းငၢမ်း ဢမ်ႇပၼ်ၵေႃႉၽူဝ်လႆႈမႆႈၸႂ်သင်ၸွမ်း။ ၸဵမ်ၵၢၼ်ၼႃႈႁိူၼ်းတႃယေး ဢမ်ႇတွၼ်းပွင်ႉၶၢင်းသေပွၵ်ႈ ဢမ်ႇဝႃႈၵၢၼ်ၼႃႈႁိူၼ်း တေၼမ်တၢၼ်ႇႁိုဝ်ၵေႃႈယဝ်ႉ။ ၶဝ်ႈၶၢဝ်းၽူၼ်မႃးယဝ်ႉလႄႈ ၼမ်ႉႁူၺ်ႈၼမ်ႉႁွင်ႈၵေႃႈ လႆၼွင်းလူင်းၵႂႃႇၵူႈတီႈၵူႈတၢင်း။ မၼ်းယိင်းလွမ်ၵူဝ်ဝႆႉဝႃႈ ပေႃးၼမ်ႉၼွင်းမႃးၸိုင် ၵူဝ်ၼမ်ႉမႃးထွင်းဢဝ်မူပဵတ်းၵႆႇ ဢၼ်လဵင်ႉဝႆႉၸိူဝ်းၼၼ်ႉ လွင်ႈၵႂႃႇၸွမ်းၼမ်ႉ။ လွင်ႈဢၼ်မၼ်းယိင်းလွမ်ၵူဝ်ဝႆႉၵေႃႈ ပဵၼ်မႃးတႄႉဝၼ်းၼိုင်ႈ။ ၽူၼ်တူၵ်းတင်းဝၼ်းတင်းၶိုၼ်း ၼမ်ႉလႆၼွင်းလူင်းၵႂႃႇၵူႈတီႈ။ ၸၢႆးၼုမ်ႇၵေႃႈ ၵႂႃႇၸႂ်းတူၺ်းၼႃးမၼ်းၸၢႆး၊ ယိင်းသၢဝ်ၵေႃႈ ၸႂ်ႉပိင်ႇၺႃႇတၢင်းမေႃမၼ်းယိင်း ၶၢႆႉဢဝ်မူပဵတ်းၵႆႇသတ်းၸိူဝ်းၼၼ်ႉ ဝႆႉၼိူဝ်လင်ႁိူၼ်း။ ယွၼ်ႉပိူဝ်ႈၵူဝ်ဝႃႈ ၼမ်ႉတေထူမ်ႈပႅတ်ႈမူတ်း။ ဝၢႆးသေၼၼ်ႉ ၶိုၼ်းၶၢႆႉၶဝ်ႈၼမ်ႉတၢင်းၵိၼ်ဝႆႉၼိူဝ်ႁိူၼ်းထႅင်ႈ။ ၵူၺ်းၵႃႈ ၵၢမ်ႇလီဝၼ်းၼၼ်ႉ ၽူၼ်ႁိူတ်ႇပႅတ်ႈဢွၼ်တၢင်း ၼမ်ႉတိုၵ်ႉထူမ်ႈထိုင်တႂ်ႈလၢင်ႈႁိူၼ်းၵူၺ်း။ ၽိူဝ်ႇၵမ်းၼၼ်ႉ ၸၢႆးၼုမ်ႇပွၵ်ႈၶိုၼ်းႁိူၼ်း လႆႈႁၼ်မူပဵတ်းၵႆႇၸိူဝ်းၼၼ်ႉ ၶိုၼ်ႈၵႂႃႇမီးယူႇၼိူဝ်လင်ႁိူၼ်း မိူၼ်ၼင်ႇတီႈလဵင်ႉတူဝ်သတ်း။ ၸၢႆးၼုမ်ႇၵေႃႈ ၸႂ်လမ်တႄႉ လွင်ႈဢၼ်မၼ်းႁၼ်ၸိူင်ႉၼၼ်။ မၼ်းၸၢႆးဝူၼ်ႉဢမ်ႇဢွၵ်ႇဝႃႈ တေလႆႈႁဵတ်းႁိုဝ်ဢဝ်လူင်းမႃး။ ၸၢႆးၼုမ်ႇၼႅတ်ႈၶိုၼ်ႈၵႂႃႇၼိူဝ်ႁိူၼ်းယဝ်ႉ ၼႅတ်ႈႁွင်ႉႁႃမေးမၼ်း။ ၵူၺ်းၵႃႈ ဢမ်ႇထူပ်းႁၼ်မေး ႁၼ်လုၵ်ႈၸၢႆးမၼ်းသွင်ၵေႃႉၵူၺ်း။ မႄႈသူၵႂႃႇလႂ် ၸၢႆးၼုမ်ႇၼၼ်ႉ လၢတ်ႈသဵင်ၶႅင် မိူၼ်ၸႂ်လမ်တႄႉၸႂ်လမ်ဝႃႈ မႄႈဢွၵ်ႇၵႂႃႇၼႃႈၵၢၼ်တၢင်းၼွၵ်ႈဢေႃႈ။ ၼႃႈၵၢၼ်ဢီႈသင် မၼ်းပွႆႇလုၵ်ႈဝႆႉယူႇႁဵတ်းၸိူင်ႉၼႆ လႆႈၸိူင်ႉႁိုဝ်။ ဢီႇၼၢင်းၼႆႉ ယဝ်ႉၵေႃႈ ပေႉၵူဝ်သင်ၼႃႇလူင်လၢင် ၵူဝ်ဢမ်ႇလႆႈလွင်ႈလႆႈတၢင်း ၶၢႆႉဢဝ်မူပဵတ်းၵႆႇၸိူဝ်းၼၼ်ႉ ၵႂႃႇဝႆႉယူႇၼိူဝ်လင်ႁိူၼ်းပုၼ်ႉ ၼမ်ႉတမ်ႉဢမ်ႇတေထူမ်ႈငၢႆႈငၢႆႈ တင်းယွင်ႇတင်းငိူဝ်ႈတႄႉယဝ်ႉဝႃႈ ဢီႇၼၢင်းၼႆႉ။ ၸၢႆးၼုမ်ႇလႃႇမေးမၼ်း ၸွမ်းလူၺ်ႈၵႂၢမ်းႁူၵ်ႉႁၢႆႉလႄႈၸႂ်လမ်။ လွင်ႈမေးမၼ်းႁဵတ်းၸိူင်ႉၼၼ်ၵေႃႈ ယွၼ်ႉပိူဝ်ႈမၼ်းယိင်းပဵၼ်ၼၵႃး လူဝ်ႇၵႂႃႇၶၢႆးၵွင်ႉမၼ်းယိင်း ယွၼ်ႉပိူဝ်ႈဝူၼ်ႉဝႃႈ ၵူဝ်ပွၵ်ႈမႃးဢမ်ႇတၼ်းၶိုတ်း ၵူဝ်ၼမ်ႉထူမ်ႈပႅတ်ႈဢွၼ်တၢင်းလႄႈ ၸင်ႇတေၶၢႆးဝႆႉဢွၼ်တၢင်း။ ယွၼ်ႉပိူဝ်ႈမီးႁူတိပ်ႉ ယိင်းၸင်ႇလႆႈငိၼ်းၶေႃႈၵႂၢမ်းႁူၵ်ႉႁၢႆႉ ဢၼ်ၽူဝ်မၼ်းလၢတ်ႈဢွၵ်ႇမႃးၸိူဝ်းၼၼ်ႉတင်းမူတ်း။ ၼမ်ႉတႃဢွၼ်ႇမၼ်းယိင်းၵေႃႈ ယွတ်ႇလႆလူင်းမႃးၵမ်းလဵဝ် မိူဝ်ႈဢၼ်လႆႈငိၼ်းၶေႃႈၵႂၢမ်းႁူၵ်ႉႁၢႆႉ ဢၼ်ၽူဝ်မၼ်းလႃႇၼၼ်ႉ လႄႈတိူဝ်ႉၸႂ်ပႃး လွင်ႈဢၼ်ၽူဝ်မၼ်းဢမ်ႇလုမ်းလႃးၶေႃႈမၼ်ႈၵႅၼ်ႇၶႃဝႆႉ မိူဝ်ႈတႄႇမၼ်း ဢၢၼ်းၶတ်းၸႂ်ၶၢႆးၵွင်ႉမၼ်းယဝ်ႉ တေၼႅတ်ႈပွၵ်ႈႁိူၼ်းၶိုၼ်း။ ၵူၺ်းၵႃႈ မိူဝ်ႈလႆႈငိၼ်းၶေႃႈၵႂၢမ်းႁူၵ်ႉႁၢႆႉၼၼ်ႉယဝ်ႉ မၼ်းယိင်းၵေႃႈဢမ်ႇၼႄတူဝ်ႁႂ်ႈၽူဝ်မၼ်းယိင်းလႆႈႁၼ်။ ၸၢႆးၼုမ်ႇပႂ်ႉမွင်းတၢင်းမၼ်းယိင်းသေတႃႉၵေႃႈ ဢမ်ႇႁၼ်မၼ်းယိင်းပွၵ်ႈမႃးၶိုၼ်းႁိူၼ်း။ ၵူၺ်းၵႃႈ ၽွင်းမိူဝ်ႈထိုင်ၶၢဝ်းၵိၼ်ၶဝ်ႈမႃးၼၼ်ႉ ၶဝ်ႈၽၵ်းၵေႃႈ ႁၢင်ႈႁႅၼ်းဝႆႉၶႅမ်ႉလႅပ်ႈလီ။ မၼ်းၸၢႆးၸင်ႇဝူၼ်ႉဝႃႈ မေးမၼ်းဢမ်ႇလႆႈႁၢႆၵႂႃႇလႂ်။ ၵူၺ်းၵႃႈ ၸၢႆးၼုမ်ႇၵေႃႈဢမ်ႇယွမ်းလၢတ်ႈၶေႃႈၵႂၢမ်းယွမ်းၽိတ်းဢွၵ်ႇသူပ်းမႃး။ ၶိုၼ်းၼၼ်ႉၵူၺ်းၼင်ႇၵဝ်ႇ ယူႇယူႇၽူၼ်တူၵ်းၼမ်ႉၼွင်းမႃး ထူမ်ႈၸွမ်းၼႂ်းဝၢၼ်ႈ ၶဝ်ႈၼႃးၸိူဝ်းၼၼ်ႉၵေႃႈ ထုၵ်ႇၼမ်ႉထူမ်ႈပႅတ်ႈမူတ်း။ ၵိုတ်းႁိူၼ်းၸၢႆးၼုမ်ႇၼၼ်ႉၵူၺ်း ဢၼ်ၵိုတ်းတူဝ်သတ်းလဵင်ႉဝႆႉ။ ၸၢႆးၼုမ်ႇၼင်ႈၵွတ်ႇလုၵ်ႈၸၢႆးမၼ်းသေယဝ်ႉ ၼင်ႈတူၺ်းႁွၼ်ၼမ်ႉဢၼ်လႆၵႂႃႇၼၼ်ႉယူႇ။ ယွၼ်ႉပိူဝ်ႈၶဝ်ပေႃႈလုၵ်ႈၶိုၼ်ႈယူႇလင်ႁိူၼ်း လၵ်းသဝ်ႁိူၼ်းၵေႃႈၵႅၼ်ႇၶႅင်လီ ၸင်ႇဢမ်ႇလႆႈထုၵ်ႇၼမ်ႉထူမ်ႈပတ်ႉၵႂႃႇ။ မၼ်းလႄႈလုၵ်ႈၸၢႆးမၼ်း ၸင်ႇလႆႈလွတ်ႈတၢႆ။ ပေႃးဝႃႈမိူင်းလႅင်းယဝ်ႉ ၸၢႆးၼုမ်ႇလူင်းမႃးယူႇတီႈၵၢင်ၸၢၼ်းမၼ်းယဝ်ႉ ယၵ်ႉတူၺ်းၼႃႈၽႃႉၼႃႈမိူင်းယူႇ။ မၼ်းၸၢႆးလႆႈႁၼ်ၼမ်ႉထူမ်ႈတင်းမူတ်း လိူဝ်ယူႇႁိူၼ်းမၼ်းၸၢႆးၵေႃႉလဵဝ်ၵူၺ်း ဢမ်ႇထူပ်းၽေးသင်။ ၶဝ်ႈဢၼ်မေးမၼ်းတမ်ဝႆႉၵေႃႈ ၵိုတ်းတဵမ်ပဵတ်ႈဝႆႉယူႇ။ ၶဝ်ႈၼမ်ႉတၢင်းၵိၼ်ၵေႃႈတိုၵ်ႉမီး ပႃးၸဵမ်ၽိုၼ်းတႃႇသႂ်ႇထႅင်ႈလူးၵွၼ်ႇ။ ထိုင်ၶိင်ႇၶၢဝ်းၼၼ်ႉယဝ်ႉၵေႃႈ မၼ်းယိင်းဢမ်ႇပႆႇဢွၵ်ႇၼႄတူဝ် ၸင်ႇႁဵတ်းႁႂ်ႈၸၢႆးၼုမ်ႇၼၼ်ႉၸႂ်လမ်ထႅင်ႈ။ မၼ်းၸၢႆးၸင်ႇဝူၼ်ႉဝႃႈ ပွႆႇၶဝ်လႆႈယူႇတုၵ်ႉၶၶၢၼ်ၸႂ်။ မႄႈသူၼႆႉ ၸႂ်ႁၢႆႉတႄႉယဝ်ႉၼႃႇ ဢမ်ႇယွမ်းမႃးတူၺ်းႁဝ်းပေႃႈလုၵ်ႈလူင်။ မၼ်းၸၢႆးလၢတ်ႈသဵင်ၶႅင် ပႃးတင်းသဵင်တေႃးသဢွၵ်ႇမႃး ႁဵတ်းႁႂ်ႈမေးမၼ်း ဢၼ်ယူႇၸိူဝ်းႁိမ်းႁွမ်းၼၼ်ႉ ၼိုင်ႈၶႅၼ်းတိူဝ်ႉၸႂ်မႃးလိူဝ်သေၵဝ်ႇထႅင်ႈ။ တီႈတႄႉမၼ်းထုၵ်ႇလီယိၼ်းၸူမ်းၶွပ်ႈၸႂ်မေးမၼ်း ၵူၺ်းၵႃႈ ပၢႆၶိုၼ်းမေး ပွင်ႉလႃႇမေးမၼ်းထႅင်ႈလူးၵွၼ်ႇ။ ယိင်းၵေႃႈဢမ်ႇၼႄတူဝ်ႁႂ်ႈၸၢႆးၼုမ်ႇႁၼ် ၵူၺ်းၵႃႈ မၼ်းယိင်းၵေႃႈလၵ်ႉႁဵတ်းၶဝ်ႈၽၵ်းဝႆႉပၼ်ယူႇတႃႇသေႇ။ ၶၢဝ်းယၢမ်းပူၼ်ႉၵႂႃႇ ၼမ်ႉၵေႃႈႁႅင်ႈလူင်း ၸၢႆးၼုမ်ႇၵေႃႈလႆႈႁဵတ်းပၼ်ဢၢင်ႇႁၢင်ႈ ႁႂ်ႈမူပဵတ်းၵႆႇတူဝ်သတ်းလဵင်ႉမၼ်း လႆႈလူင်းမႃးယူႇၼႂ်းလဝ်ႈၶိုၼ်း။ ၼႃးၸိူဝ်းၼၼ်ႉတႄႉ ထုၵ်ႇၼမ်ႉထူမ်ႈပႅတ်ႈမူတ်း။ မၼ်းၸၢႆးၵေႃႈ ၸင်ႇလႆႈဢဝ်တူဝ်သတ်းလဵင်ႉမၼ်းၸိူဝ်းၼၼ်ႉ ၵႂႃႇၶၢႆၼႂ်းၵၢတ်ႇ တွၼ်ႈတႃႇတေမႃးလဵင်ႉၼႃႈႁိူၼ်းမၼ်း။ မိူဝ်ႈႁွတ်ႈၼႂ်းၵၢတ်ႇ မၼ်းၵေႃႈဢဝ်ပဵတ်းမူၵႆႇမၼ်းၸိူဝ်းၼၼ်ႉၶၢႆ ယဝ်ႉၵေႃႈလႆႈငိုၼ်းမႃးယူႇတၢၼ်ႇတၢၼ်ႇ ပေႃးၵိၼ်ပေႃးၸၢႆႇ တႃႇၶွပ်ႈၶိုၼ်းၶၢဝ်းႁဵတ်းၼႃးပီၼႃႈ။ ၵူၼ်းတင်းၼမ် ၸင်ႇဢွၼ်ၵၼ်ယွင်ႈဢၢမ်းမၼ်းၸၢႆး ဢၼ်မၼ်းၸၢႆးတိုၵ်ႉမီးတူဝ်သတ်းတႃႇၶၢႆၵိၼ်။ ၵူၼ်းဝၢၼ်ႈၶဝ်တႄႉ ဢွၼ်ၵၼ်ၵၢမ်ႇႁၢႆႉ တူဝ်သတ်းဢၼ်ၶဝ်လဵင်ႉဝႆႉၸိူဝ်းၼၼ်ႉၵေႃႈ လွင်ႈၸွမ်းၼမ်ႉၵႂႃႇမူတ်း။ ၶဝ်ႈၼႃးၵေႃႈလူႉလႅဝ် ဢမ်ႇၸၢင်ႈၶၢႆၵိၼ်သင်။ ၸၢႆးၼုမ်ႇၼၼ်ႉၵေႃႈ ယိၼ်းၸူမ်းၶွပ်ႈၸႂ်မေးမၼ်းၼႂ်းၸႂ်ယူႇ။ ၵူၺ်းၵႃႈ ဢမ်ႇလၢတ်ႈၶေႃႈၵႂၢမ်းယွၼ်းၶွင်ႉဢွပ်ႇသူပ်းတူဝ်ၵဝ်ႇမႃး။ ၽွင်းမိူဝ်ႈၵႂႃႇၵၢတ်ႇပွၵ်ႈမႃးၶိုၼ်းယဝ်ႉ မၼ်းၸၢႆးႁၼ်လုၵ်ႈဢွၼ်ႇၶဝ် ဢွၼ်ၵၼ်ၼင်ႈၵိၼ်ၶဝ်ႈယူႇ။ မႄႈသူပွၵ်ႈမႃးၶိုၼ်းယဝ်ႉႁႃႉ။ ဢမ်ႇပႆႇမႃးၶႃႈၼႃပေႃႈ။ မႄႈသင်ႇဝႆႉဝႃႈ ပေႃးပေႃႈႁဵတ်းၸွမ်းၼင်ႇဢၼ်မႄႈသင်ႇ မႄႈၵေႃႈတေၶိုၼ်းပွၵ်ႈမႃး။ ယဝ်ႉမႄႈသူႁႂ်ႈပေႃႈႁဵတ်းသင်လႃႇ။ မႄႈလၢတ်ႈဝႃႈ ပေႃးပေႃႈလဵင်ႉတၢင်းၵိၼ်တူဝ်သတ်း ဢၼ်မီးၼႂ်းသွင်ႇၾႆးၼၼ်ႉ မႄႈၵေႃႈတေယွမ်းပွၵ်ႈမႃးၶိုၼ်း။ ထူဝ်ႇဝူၺ်း လွင်ႈငၢႆႈငၢႆႈဢွၼ်ႇၵူၺ်း။ ၸၢႆးၼုမ်ႇၼၼ်ႉၵေႃႈယုမ်ႉ ယွၼ်ႉပိူဝ်ႈမၼ်းဝူၼ်ႉဝႃႈပဵၼ်လွင်ႈငၢႆႈ။ ၽွင်းမိူဝ်ႈမၼ်းပႆၶဝ်ႈၵႂႃႇၼႂ်းသွင်ႇၾႆးၵေႃႈ လႆႈႁၼ်ငူးလူင်တူဝ်ၼိုင်ႈ ၼွၼ်းၶူတ်းၶူၺ်လူင်ယူႇ။ ယွၼ်ႉပိူဝ်ႈမၼ်းၸၢႆးတူၵ်းၸႂ်ၵူဝ် ၸင်ႇဝႅၼ်ၸၵ်းဢဝ်လုၼ်ႈၽိုၼ်း ဢၼ်မီးယူႇႁိမ်းမၼ်းၼၼ်ႉ ၽၢတ်ႇသႂ်ႇငူးတူဝ်ၼၼ်ႉႁႅင်းႁႅင်း။ ၵႂႃႇၼႃႈ ငူးႁူၵ်းႁၢႆႉ မႂ်းၶိုၼ်ႈမႃးယူႇၼိူဝ်ႁိူၼ်းၵဝ်ၼႆႉလႆႈၸိူင်ႉႁိုဝ်။ ၵႂႃႇသိတ်ႉသိတ်ႉ ၵမ်းၵဝ်တေၽၢတ်ႇဢဝ်တၢႆပႅတ်ႈယဝ်ႉ။ မိူဝ်ႈမၼ်းတိုၵ်ႉတေၽၢတ်ႇငူးတူဝ်ၼၼ်ႉထႅင်ႈ ယူႇယူႇၵေႃႈမီးသၢႆႁိူဝ်ႈလႅင်း ဢွၵ်ႇမႃးၸွမ်းတူဝ်ငူးတူဝ်ၼၼ်ႉ။ ၽိူဝ်ႇၵမ်းၼၼ်ႉမႃး ငူးလူင်တူဝ်ၼၼ်ႉၵေႃႈ လၢႆႈႁၢင်ႈပဵၼ်မေးမၼ်းၸၢႆး။ ၼႃႈတႃမၼ်းယိင်းၵေႃႈ မီးလွင်ႈၶီႈငဝ်မွင်ၸႂ်။ ၵမ်းၼၼ်ႉ မၼ်းယိင်းၸင်ႇလၢတ်ႈဝႃႈ သူႁဵတ်းၽိတ်းၶေႃႈမၼ်ႈၵႅၼ်ႇယဝ်ႉ သူဝႃႈသူတေဢမ်ႇလႃႇၶႃႈ။ ၵူၺ်းၵႃႈ ႁဵတ်းၽိတ်းၶေႃႈၵႂၢမ်းမၼ်ႈၵႅၼ်ႇတူဝ်ၵဝ်ႇၶိုၼ်း။ ႁဝ်းယွၼ်းၶႂၢင်ႉၼႃႈ ပၼ်ၶႂၢင်ႉႁဝ်းၶိုၼ်းဢိတ်းၼိုင်ႈ။ ၸၢႆးၼုမ်ႇၶတ်းၸႂ်ယွၼ်းၶႂၢင်ႉ ၵူၺ်းၵႃႈမၼ်းယိင်းဝၢႆႇၼႃႈပႅတ်ႈ ယဝ်ႉၵေႃႈၼမ်ႉတႃမၼ်းယွတ်ႇယွႆႉလႆလူင်း။ ၶႃႈယူႇၸွမ်းသူဢမ်ႇလႆႈလေႃႇၼႃႈ။ ပေႃးသူတင်းတိုၵ်ႉမီးၼမ်ႉၸႂ်ၸိူင်ႉၼႆယူႇ ၸွင်ႇသူႁူႉလွင်ႈဢၼ်ၶႃႈၶၢႆႉတူဝ်သတ်းၵႂႃႇဝႆႉၼိူဝ်ႁိူၼ်း ယွၼ်ႉပိူဝ်ႈၸမ်ၶၢဝ်းဢၼ်ၶႃႈတေလႆႈၵႂႃႇၶၢႆးၵွင်ႉၶႃႈ။ ယွၼ်ႉပိူဝ်ႈၵူဝ်မႃးဢမ်ႇတၼ်းၶိုတ်း ၵူဝ်ၼမ်ႉထူမ်ႈပႅတ်ႈဢွၼ်တၢင်း ၶႃႈၸင်ႇလႆႈၶၢႆႉတူဝ်သတ်းၸိူဝ်းၼၼ်ႉၵႂႃႇဝႆႉၼိူဝ်လင်ႁိူၼ်း။ ထၢင်ႇဝႃႈသူတေယိၼ်းၸူမ်းၶွပ်ႈၸႂ်ၶႃႈ ၵူၺ်းၵႃႈသူၵေႃႈလႃႇၶႃႈ။ ၸွမ်းလူၺ်ႈၶေႃႈၵႂၢမ်းႁူၵ်းႁၢႆႉ ပေႃးပဵၼ်ၸိူင်ႉၼႆ ႁဝ်းယူႇၸွမ်းၵၼ်ဢမ်ႇလႆႈလေႃႇ။ ၶႃႈယူႇၸွမ်းၵူၼ်းဢၼ်ဢမ်ႇမီးၵတိသတ်ႉၸႃႇဢမ်ႇလႆႈ။ ၶႃႈဢမ်ႇလၢမ်းႁူႉလႆႈ ပေႃးဝၼ်းမိူဝ်းၼႃႈမႃး ပေႃးၸဝ်ႈၸႂ်လမ်ၶႃႈ ၶႄႇၸဝ်ႈဢဝ်လွင်ႈသိူင်ႇသိမ်းၶႃႈ ၵႂႃႇလၢတ်ႈၼႄပိူၼ်ႈၵေႃႈၸၢင်ႈပဵၼ်လႆႈ။ ဢမ်ႇၼႃႈ ဢမ်ႇ ယႃႇပေၵႂႃႇပႅတ်ႈႁဝ်း ႁဝ်းယွမ်းၼွမ်းယဝ်ႉၼႃႈ။ ၸၢႆးၼုမ်ႇၶတ်းၸႂ်ဢွၼ်ႇဝွၼ်း ယိင်းတၢၼ်ႇႁိုဝ်သေတႃႉၵေႃႈယဝ်ႉ ယိင်းထဵင်ၶိုၼ်းမိူၼ်ၵဝ်ႇ။ မေးမၼ်းၵေႃႈ ဢွၵ်ႇၵႂႃႇၼႂ်းသွင်ႇၾႆးၼၼ်ႉသေယဝ်ႉ ၵႂႃႇၸုင်ဢဝ်မိုဝ်းလုၵ်ႈမၼ်းတင်းသွင်ၵေႃႉ ၵမ်းၼၼ်ႉၵေႃႈ မီးသၢႆႁိူဝ်ႈလႅင်းသီၶၢဝ်ဢွၵ်ႇမႃးၸွမ်းတူဝ်မၼ်းယိင်း။ ဝၢႆးသေသၢႆႁိူဝ်ႈလႅင်းႁၢႆၵႂႃႇယဝ်ႉၵေႃႈ မၼ်းလႄႈလုၵ်ႈၵေႃႈႁၢႆလၢႆၵႂႃႇၸွမ်း။ ၸၢႆးၼုမ်ႇဢွၼ်ႇၼၼ်ႉ ၼင်ႈၶုပ်ႉၶဝ်ႇယေႃႈတူဝ်လူင်း ယွၼ်းၶႂၢင်ႉ ယဝ်ႉယွၼ်းၶႂၢင်ႉထႅင်ႈ တင်းႁွင်ႉတင်းႁႆႈ ၵူၺ်းၵႃႈ ယိင်းသၢဝ်ၼၼ်ႉၵေႃႈ ဢမ်ႇယွမ်းပွၵ်ႈမႃးၶိုၼ်း။ မၼ်းၸၢႆးၵေႃႈ တိူဝ်ႉၸႂ်တႄႉတိူဝ်ႉၸႂ်ဝႃႈ လွင်ႈဢၼ်မၼ်းဢမ်ႇလုမ်းလႃးၶေႃႈမၼ်ႈၵႅၼ်ႇ ဢၼ်လႆႈပၼ်ၵၼ်ဝႆႉ ၸဵမ်မိူဝ်ႈမၼ်းပႆႇတူၵ်းလိုၼ်း။ မၼ်းၸၢႆးၵေႃႈ လႆႈယူႇၵေႃႉလဵဝ်ႁင်းၵူၺ်း။ ပေႃးဝႃႈမိူင်းၶမ်ႈမႃးယဝ်ႉ မၼ်းၸၢႆးၸင်ႇၵႂႃႇၼင်ႈပႂ်ႉလုၵ်ႈမေးမၼ်း တီႈတႃႈၼမ်ႉၼၼ်ႉၵူႈဝၼ်း။ ၵူၺ်းၵႃႈ လုၵ်ႈမေးမၼ်းၸၢႆး ဢမ်ႇတွၼ်ႉၶိုၼ်ႈပွၵ်ႈမႃးထႅင်ႈသေပွၵ်ႈယူႇယဝ်ႉ။